မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးလဵပ်ႈႁဵၼ်းၸွမ်းၵၼ် တီႈၶျွင်ႈယူႇထုပ်ႉၶႃႈႁဝ်း ၵႅဝ်ႈၸႂ် လႄႈ ဢိၵ်ႇပႃး တီႈတၢင်းၽဵတ်ႉ ၾဵတ်ႉပုၵ်ႉၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းလၢႆးၵၢၼ် တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း ၵဵဝ်ႇၵပ်းလွင်ႈ လဵပ်ႈႁဵၼ်းတၢင်းႁူႉ ႁဵၼ်းဢဝ်ၽႃႇသႃႇထႆးၵႂႃႇၸွမ်းၵၼ်ၼႆႉၶႃႈၼေႃႈ တီႈၶျွင်ႈယူႇထုပ်ႉၶႃႈႁဝ်းၶႃႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ပႆႇယၢမ်ႈလႆႈလဵပ်ႈႁဵၼ်း ဢမ်ႇၼၼ်ၵေႃႈ ယၢမ်ႈလဵပ်ႈႁဵၼ်းမႃးၽွင်ႈယဝ်ႉၼႆၵေႃႈ ၼင်ႇႁိုဝ်တေႁူႉတေမေႃၵႂႃႇၼၼ်ႉ ႁႂ်ႈႁဝ်းၶႃႈမႃးလဵပ်ႈႁဵၼ်း ၽႃႇသႃႇထႆး တူဝ်မႄႈလိၵ်ႈထႆး ၵႂႃႇၸွမ်းၵၼ်မၼ်း တီႈၶျွင်ႈယူႇထုပ်ႉၶႃႈႁဝ်းၼႆႉၼႆႉၶႃႈၼေႃႈ။ တူဝ်မႄႈလိၵ်ႈထႆးၼၼ်ႉ မီးသင်လၢႆလၢႆၼႆ ႁဝ်းၶႃႈ ၵႂႃႇတေႁဵၼ်းတူၺ်းၸွမ်းၵၼ်ၶႃႈ။ ႁဝ်းၶႃႈလႆႈႁၼ်ယူႇ ယၢမ်းၽွင်းတေႃႈလဵဝ်ၼႆႉၵေႃႈ တေတႅမ်ႈဝႆႉဝႃႈၼေႃႈ เรียนภาษาไทย บทที่ 1 ၼႆႉၶႃႈၼေႃႈ။ ပေႃးတၢင်းၽၢႆႇတႆးၶႃႈၵေႃႈ တေႁွင်ႉဝႃႈ ႁဵၼ်းၽႃႇသႃႇထႆး တွၼ်ႈထီႉ 1 ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ တီႈၼႆႈၶႃႈတႅမ်ႈၽိတ်းဝႆႉၼႆႉၶႃႈၼေႃႈ။ ပေႃးဝႃႈတီႈတႄႉၼႆႉ တေပဵၼ် ပေႃး ထေႃး ၶႃႈၼေႃႈ။ ပေႃး ထေႃး ၵေႃႈ ႁွင်ႉဝႃႈ บท ၼၼ်ႉၶႃႈၼေႃႈ။ บท ၵေႃႈ တၢင်းတႆးၵေႃႈ ပဵၼ်တွၼ်ႈ ပဵၼ်တွၼ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈတႅမ်ႈဝႆႉ ထေႃး ပေႃး ပေႃး ထေႃး ပေႃး ၵေႃႈပဵၼ် ထူပ်း ၼႆႉၶႃႈၼေႃႈ။ မၼ်းဢမ်ႇၸႂ်ႈ บท ၶႃႈၼေႃႈ။ မၼ်းပဵၼ် ထူပ်း ပႅတ်ႈယဝ်ႉၼႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈတႅမ်ႈၽိတ်းဝႆႉၼႆႉၶႃႈၼေႃႈ။ ပေႃးဝႃႈတီႈတႄႉၼႆႉ တေပဵၼ်တူဝ်ၼႆႉၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ တေမႃးတၢင်းၼႆႉၶႃႈၼေႃႈ။ မႃးတၢင်းၼႆႉ ၸိူင်ႉၼႆၶႃႈၼေႃႈ။ မၼ်းၸႂ်ႈ ဢၼ်ၶႃႈတႅမ်ႈသမ်ႉဝႃႈ ဢၼ်ၼႆႉ မႃးတၢင်းၼႆႉ ႁဵတ်းၼႆၶႃႈၼေႃႈ။ မၼ်းပႆႇၸႂ်ႈတူဝ်ၼႆႉၶႃႈၼေႃႈ။ ပဵၼ်ဢၼ်ၼႆႉ မႃးတၢင်းၼႆႉ ႁဵတ်းၼႆၶႃႈ။ ဢေႃႈ ပဵၼ် ပေႃး ထေႃး ၼႆႉၶႃႈၼေႃႈ။ ပေႃး ထေႃး ၵေႃႈပဵၼ် บท บทที่ 1 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈၽိတ်းဝႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈတေၵႂႃႇ လဵပ်ႈႁဵၼ်းၽႃႇသႃႇထႆးႁဝ်းၶႃႈၼႆႉၶႃႈၼေႃႈ။ ၼႂ်းတူဝ်မႄႈလိၵ်ႈထႆး တင်းမူတ်းတင်းသဵင်ႈၼႆႉၵေႃႈ တေမီးယူႇ 44 တူဝ်ၼႆႉၶႃႈၼေႃႈ။ မီးသင်လၢႆလၢႆၼႆ ႁဝ်းၶႃႈတေၵႂႃႇ လဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁၼ်တႅမ်ႈဝႆႉယူႇၼႆႉၵေႃႈ တႅမ်ႈဝႆႉဝႃႈ พยัญชนะไทย 44 ตัว ၼႆႉၶႃႈၼေႃႈ။ ပေႃးတၢင်းၽၢႆႇတႆးၶႃႈၵေႃႈ တေႁွင်ႉဝႃႈ တေဢၢၼ်ႇဝႃႈ တူဝ်မႄႈလိၵ်ႈထႆး 44 တူဝ် ၼႆႉၶႃႈၼေႃႈ။ မီးယူႇတၢင်းတႂ်ႈၼႆႉ ၼႆႉၶႃႈၼေႃႈ။ ႁဝ်းၶႃႈတေၽိုၵ်းဢၢၼ်ႇဝႃႈၵႂႃႇၸွမ်းၵၼ်ၼႆႉၶႃႈ။ ပေႃးပီႈၼွင်ႉၶႃႈ ႁၼ်တီႈလႂ်သေဢမ်ႇဝႃႈ တူဝ်ၼႆႉၼႆ ၶဝ်ႁွင်ႉဝႃႈ กอไก่ ၼႆႉၶႃႈၼေႃႈ။ ဢၼ်ၼႆႉသမ်ႉ ขอไข่ ၼႆႉၶႃႈ။ တူဝ်ၼႆႉသမ်ႉ ႁွင်ႉဝႃႈ ขอขด တေဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေလဵပ်ႈႁဵၼ်းၵႂႃႇၸွမ်းၵၼ်လွႆးလွႆးၶႃႈၼေႃႈ။ ပေႃးဝႃႈၶႃႈဝႃႈဝႆးၼႃႇ ပုၼ်ႉတီႈၵေႃႈ ၵူဝ်ပီႈၼွင်ႉၶႃႈ ဢမ်ႇတၼ်းလႆႈၼႆႉၶႃႈၼေႃႈ။ ႁဝ်းၶႃႈတေၽိုၵ်းဝႃႈၵႂႃႇၸွမ်းၵၼ် ႁဵၼ်းၵႂႃႇၸွမ်းၵၼ် ႁႂ်ႈမၼ်းပေႃးလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽႃႇသႃႇထႆးပိုၼ်ႉထၢၼ်မၼ်းၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ပႆႇယၢမ်ႈႁဵၼ်း ပႆႇယၢမ်ႈလဵပ်ႈႁဵၼ်းၼႆႉၵေႃႈ ႁဝ်းၶႃႈလဵပ်ႈႁဵၼ်းၵႂႃႇၸွမ်းၵၼ်ၶႃႈၼေႃႈ။ กอไก่ ขอไข่ ขอขด คอควาย ပီႈၼွင်ႉၶႃႈ တေလႆႈသတိၼိုင်ႈၼႆႉၶႃႈၼေႃႈ။ မၼ်း ၼႂ်းတူဝ်မႄႈလိၵ်ႈထႆး 44 တူဝ်ၼႆႉ တေမီးသဵင်သုင် သဵင်ၵၢင် ယဝ်ႉၵေႃႈ သဵင်တႅမ်ႇၼႆႉၶႃႈၼေႃႈ။ သဵင်မၼ်းတေဢွၵ်ႇပိူင်ႈၵၼ်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ တူဝ်ၼႆႉႁွင်ႉဝႃႈ กอไก่ กอไก่ ၼႆႉပဵၼ်သဵင်ၵၢင်ၶႃႈၼေႃႈ။ ပေႃးပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈ ขอไข่ ၼႆႉ မၼ်းၸႂ်ႈၸိူင်ႉၼၼ်ၶႃႈၼေႃႈ။ တေဝႃႈ တေလႆႈဝႃႈ ขอไข่ ၼႆႉၶႃႈၼေႃႈ။ တေလႆႈဢၢၼ်ႇဝႃႈၸိူင်ႉၼၼ်ၶႃႈၼေႃႈ။ ขอ ၼႆႉၶႃႈ ขอไข่ ၼႆႉၶႃႈ။ ပေႃးဢၢၼ်ႇဝႃႈ ขอไข่ တႄႉ ဢမ်ႇၸႂ်ႈၶႃႈၼေႃႈ။ တေလႆႈဢၢၼ်ႇဝႃႈ ขอไข่ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ขอขด ၼႆႉၶႃႈ။ သွင်ဢၼ်ၼႆႉ ပဵၼ်သဵင်သုင်ၶႃႈၼေႃႈ။ တူဝ်ၼႆႉသမ်ႉ ပဵၼ်သဵင်တႅမ်ႇၼႆႉၶႃႈၼေႃႈ။ ႁွင်ႉဝႃႈ คอควาย ၼႆႉၶႃႈ။ ဢၼ်ၼႆႉ ပေႃးဝႃႈ တၢင်းၼႃႈမႃး ႁဝ်းၶႃႈတေလႆႈလဵပ်ႈႁဵၼ်းၵၼ်ယူႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈၼႄပီႈၼွင်ႉၶႃႈ တီႈၵႅပ်ႈမၼ်းၼႆႉၶႃႈၼေႃႈ။ ပေႃးဝႃႈတၢင်းၼႃႈမႃး ပေႃးဝႃႈႁဝ်းၶႃႈႁဵၼ်းတူဝ်မႄႈလိၵ်ႈထႆး 44 တူဝ်ယဝ်ႉၵႂႃႇယဝ်ႉၵေႃႈ ႁဝ်းၶႃႈတေလႆႈလဵပ်ႈႁဵၼ်းထႅင်ႈ တၢင်းထႆးၶဝ်ဝႃႈ อักษรสามหมู่ ၼႆႉၶႃႈၼေႃႈ။ อักษรกลาง၊ อักษรสูง၊ อักษรต่ำ ၼႆႉ ထႆးၶဝ်တေႁွင်ႉဝႃႈ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈတေဝႃႈထႅင်ႈၵမ်းၼိုင်ႈၶႃႈၼေႃႈ။ กอไก่ ขอไข่ ขอขด คอควาย คอคน ฆอระฆัง งองู จอจาน ฉอฉิ่ง ชอช้าง ชอโซ่ ฉอกระเชอ ญอหญิง ฏอชดา ฏอปะตัก ฐอฐาน ธอมณโฑ ဢမ်ႇၼၼ်ၵေႃႈ ႁွင်ႉဝႃႈ ทอนางมณโฑ ၵေႃႈလႆႈၼႆၶႃႈၼေႃႈ။ ฒอผู้เฒ่า ณอเณร ฎอเด็ก ตอเต่า ถอถุง ทอทหาร ธอธง ณอหนู บอใบไม้ ปอปลา ผอผึ้ง ฝอฝา พอพาน ฟอฟัน သွင်တူဝ်ၼႆႉ ဢွၵ်ႇသဵင်လူမ်းၶႃႈၼေႃႈ။ ပဵၼ်သဵင် ပေႃးတႆးၵေႃႈ ပဵၼ်သဵင်ၾႃႉၼၼ်ႉၶႃႈၼေႃႈ။ ၾေႃႇၽိုင်ႈ ၼႆၶႃႈ။ ဢၼ်ၼႆႉ ၾေႃႇၾၼ်ႇ ၼႆၶႃႈၼေႃႈ။ ၽေႃႇသမ်ႇၽဝ်ႇ မေႃႇမႃႉ ယေႃႇယၵ်ႉ ရေႃႇရိူဝ်ႇ ဢၼ်ၼႆႉ ဢွၵ်ႇသဵင်ႁရႃႉၶႃႈၼေႃႈ။ ရေႃႇရိူဝ်ႇ ႁဝ်းၶႃႈတေလႆႈၽႅတ်ႈလိၼ်ႉၼိတ်ႉၼိုင်ႈ ၼႆၶႃႈၼေႃႈ။ လေႃႇလိင် ဝေႃႇဝႅၼ် သေႃႇသႃႇလႃႉ သေႃႇလိုဝ်ႇသီ သေႃႇသိူဝ် ႁေႃႁိပ်ႇ ၼေႃႇၸူႇလႃႉ ဢေႃႇဢၢင်ႇ ႁေႃၼူၵ်ႉႁုၵ်ႉ ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးဢၢၼ်ႇ တူဝ်မႄႈလိၵ်ႈထႆး 44 တူဝ် ၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ၵႆႉဝႃႈၵႆႉဢၢၼ်ႇတိၵ်းတိၵ်းၵေႃႈ မၼ်းၵေႃႈတေလႆႈၵႂႃႇၵူၺ်းမၼ်း ၼႆၶႃႈၼေႃႈ။ ပိူင်လူင်တႄႉၵေႃႈ ႁဝ်းၶႃႈတေလႆႈၽိုၵ်းတႅမ်ႈ ၼႆၶႃႈၼေႃႈ။ ၼိုင်ႈတူဝ် တႅမ်ႈၼိုင်ႈဝၢင်း သွင်ဝၢင်း ၼႆၶႃႈၼေႃႈ။ ပပ်ႉလီႁဝ်းၶႃႈၼၼ်ႉ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတႅမ်ႈၼိုင်ႈတူဝ် ၼိုင်ႈဝၢင်း သွင်ဝၢင်း တႅမ်ႈတိၵ်းတိၵ်းၼႆၵေႃႈ တင်း 44 တူဝ်ၼႆႉၼႆၵေႃႈ မၼ်းတေလႆႈၵႂႃႇၵူၺ်း ၼႆၶႃႈၼေႃႈ။ မိူဝ်ႈၶၢဝ်းၶႃႈႁဵၼ်းမႂ်ႇမႂ်ႇၵေႃႈ ၶူးႁဝ်းၶႃႈ ၸဝ်ႈၶူးၶႃႈၼေႃႈ ပဵၼ်သင်ၶၸဝ်ႈၶႃႈၼေႃႈ တီႈမႃးသွၼ်ပၼ်ၶႃႈၼေႃႈ ၵေႃႈၸႂ်ႉတႅမ်ႈၸိူင်ႉၼၼ် ၼႆၶႃႈၼေႃႈ။ ၼိုင်ႈတူဝ်ၼႆႉ တႅမ်ႈၼိုင်ႈဝၢင်း သွင်ဝၢင်း ၼႆၶႃႈၼေႃႈ။ ၸႂ်ႉတႅမ်ႈတိၵ်းတိၵ်း ၼႆၶႃႈၼေႃႈ။ ႁၼ်တေႃႇပေႃးတွင်း ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၵႆႉၵႆႉဝႃႈ ၵႆႉၵႆႉဢၢၼ်ႇ ပေႃးဝႃႈၶႃႈတႅမ်ႈတိၵ်းတိၵ်း ပေႃးဝႃႈႁဝ်းၶႃႈတွင်းယဝ်ႉၼႆၵေႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵႂႃႇႁၼ်တီႈလႂ်ၵေႃႈယဝ်ႉၶႃႈၼေႃႈ။ ႁဝ်းၶႃႈၵႂႃႇႁၼ်ပိူၼ်ႈတႅမ်ႈဝႆႉဝႃႈ တူဝ်ၼႆႉၶႃႈၼေႃႈ တူဝ်ၼႆႉၼႆၶႃႈ တူဝ်တီႈပေႃးၶႅမ်ႉၼႆၶႃႈၼေႃႈ။ ဢဝ်ပၵ်းၵႃ ဢၼ်ၼၼ်ႉၵေႃႈ ၵမ်ၸိုမ်းၼႂ်းၶွမ်းတႅမ်ႈၼႃႇၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈၵႂႃႇႁၼ်တူဝ်ၼႆႉၼႆ ႁဝ်းၶႃႈတေႁူႉၵမ်းလဵဝ်ၼႆၶႃႈၼေႃႈ ဝႃႈမၼ်းပဵၼ်တူဝ်ၵေႃးၵႆႇၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်သဵင်သုင် သဵင်ၵၢင်ႁႃႉ သဵင်တႅမ်ႇႁႃႉၼႆ ပေႃးဝႃႈႁဝ်းၶႃႈလႆႈဝႆႉယဝ်ႉ ႁူႉဝႆႉယဝ်ႉၼႆၵေႃႈ ႁဝ်းၶႃႈတေႁူႉၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉဝႃႈမၼ်းပဵၼ်သဵင်ၵၢင်ၼႆၶႃႈၼေႃႈ။ ၵမ်းၼၼ်ႉ ပုင်တႅၵ်ႈဝႃႈ ပိူၼ်ႈၸႂ်ႉႁဝ်းၶႃႈတႅမ်ႈ ၶေႃၶႆႇၼႆၵေႃႈ ပဵၼ်သဵင်သုင်ၶႃႈၼေႃႈ။ ၶေႃၶႆႇၼႆၵေႃႈ ပေႃးဝႃႈႁဝ်းၶႃႈလႆႈဝႆႉယဝ်ႉတႄႉၵေႃႈ ႁဝ်းၶႃႈတေတႅမ်ႈလႆႈၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတႅမ်ႈၸိူင်ႉၼႆၶႃႈၼေႃႈ။ ၵမ်းၶႃႈၼေႃႈ မၼ်းၶႅမ်ႉၶႃႈၼေႃႈ။ လူင်းမႃးၸိူင်ႉၼႆ ၶိုၼ်ႈၵႂႃႇၸိူင်ႉၼႆၶႃႈၼေႃႈ။ ပေႃးဝႃႈပိူၼ်ႈၸႂ်ႉႁဝ်းၶႃႈတႅမ်ႈၼႆၵေႃႈ ႁဝ်းၶႃႈၵေႃႈတႅမ်ႈလႆႈၵမ်းလဵဝ်ၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈယၢမ်ႈႁဵၼ်းဝႆႉ ႁူႉဝႆႉယဝ်ႉတႄႉၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈတေၵႂႃႇတူၺ်းတီႈပွင်ႇမၼ်းၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈပွင်ႇ ပေႃးဝႃႈ ၵေႃးၵႆႇၵေႃႈ မၢႆထိုင်ၵႆႇၶႃႈၼေႃႈ ၵႂၢမ်းတႆးၶႃႈၼေႃႈ။ ၶေႃၶႆႇၵေႃႈ မၢႆထိုင်ၶႆႇၼႆၶႃႈၼေႃႈ။ ၶေႃၶူတ်ႇၵေႃႈ ပဵၼ်ၶူတ်ႇၼမ်ႉၼႆၶႃႈၼေႃႈ။ တဝ်ႈပလႅင်းၶႃႈၼေႃႈ တၢင်းမိူင်းႁဝ်း ပလႅင်း ပလႅင်းၼႆၶႃႈၼေႃႈ။ ပလႅင်းလဝ်ႈဢႃႉ ပလႅင်းပီႇယႃႇၼႆၶႃႈၼေႃႈ။ ပလႅင်းတႄႉၵေႃႈ ပဵၼ်ၵႂၢမ်းမၢၼ်ႈၵူၺ်းၼႆၶႃႈၼေႃႈ။ ဝႃႈတီႈတႄႉတႄႉတႄႉၵေႃႈ ႁွင်ႉဝႃႈ တဝ်ႈၼမ်ႉ မၼ်းၵေႃႈႁွင်ႉဝႃႈ ၶူတ်ႇၼမ်ႉမိူၼ်ၵၼ်ၼႆၶႃႈၼေႃႈ။ မိူၼ်တင်းပီႈၼွင်ႉထႆးၶဝ်ႁွင်ႉၵူၺ်းၼႆၶႃႈ။ ယဝ်ႉၵေႃႈ ၼႆႉႁွင်ႉဝႃႈ ၶေႃးၶႂၢႆးၼႆၶႃႈၼေႃႈ။ ၶေႃးၶႂၢႆးၵေႃႈ ပဵၼ်ၵႂၢႆး ၵႂၢႆးၼႆၶႃႈၼေႃႈ။ ထႆးၶဝ်ႁွင်ႉဝႃႈ ၶႂၢႆး ၶႂၢႆးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ ၵပိုဝ်းၼႆၶႃႈၼေႃႈ။ ထႆးၵေႃႈ တေႁွင်ႉၸိူင်ႉၼၼ်ၶႃႈၼေႃႈ။ ၶေႃးၶူၼ်းၵေႃႈ ပဵၼ်ၵူၼ်းၼႆၶႃႈၼေႃႈ။ ၶေႃးၵူၼ်းႁဝ်း ၶေႃးၵူၼ်းႁဝ်း တီႈၼႆႈၶႃႈၼေႃႈ။ ၶေႃးရၶၢင်းၵေႃႈ ပဵၼ်ႁိင်ႇၼႆၶႃႈၼေႃႈ။ ႁိင်ႇယႂ်ႇယႂ်ႇ တီႈဝႃႈႁဝ်းၶႃႈ ၵႂႃႇၸွမ်းဝႃႈၸွမ်းၵျွင်း ႁဝ်းၶႃႈ ၵႂႃႇႁႆႈ ၵႂႃႇတွႆႇၼၼ်ႉၶႃႈၼေႃႈ။ တိူင်းတီႈ ဢၼ်ယူႇတီႈဝႆႉတီႈၸေႇတီႇ ဢၼ်ၼၼ်ႉၵေႃႈ ႁွင်ႉဝႃႈ ၵွင်းမူးၼၼ်ႉၶႃႈၼေႃႈ။ ငေႃးငူးၵေႃႈ ပဵၼ်ငူးၼႆၶႃႈၼေႃႈ။ ၸေႃးၸၢၼ်းၵေႃႈ ပဵၼ်ဝၢၼ်ႇ ပဵၼ်ၸၢၼ်း ပဵၼ်ဝၢၼ်ႇၽလေးၼၼ်ႉၶႃႈၼေႃႈ။ တၢင်းမိူင်းႁွင်ႉဝႃႈ ဝၢၼ်ႇၽလေးၼၼ်ႉၶႃႈၼေႃႈ။ ပဵၼ်ဝၢၼ်ႇၼႆၶႃႈၼေႃႈ။ ဝၢၼ်ႇဝႄႈၼၼ်ႉၶႃႈၼေႃႈ။ ဝၢၼ်ႇဝႄႈၸိူင်ႉၼႆၶႃႈ။ သေႃသိင်ႇၵေႃႈ ပဵၼ်သႅင်လဵၵ်ႉလဵၵ်ႉၼႆၶႃႈၼေႃႈ။ ၶျေႃးၶျၢင်းၵေႃႈ ပဵၼ်ၸၢင်ႉၼႆၶႃႈၼေႃႈ။ သေႃသူဝ်ႈၵေႃႈ ပဵၼ်ၸိူၵ်ႈလဵၵ်းၼႆၶႃႈၼေႃႈ။ သေႃးၵသိူဝ်းၵေႃႈ ပဵၼ်တူၼ်ႈမႆႉၼႆၶႃႈၼေႃႈ။ ယေႃးယိင်ၵေႃႈ ပဵၼ်ၽူႈယိင်းၼၼ်ႉၶႃႈၼေႃႈ။ ၽူႈယိင်းၼႆၶႃႈ။ တေႃးၶျတႃးၼႆၵေႃႈ တေပဵၼ်တီႈဝၢၼ်ႈၵုမ်ပိူၼ်ႈသုပ်းသႂ်ႇၼၼ်ႉၶႃႈၼေႃႈ။ တေႃးပတၵ်ႉၵေႃႈ တေပဵၼ်ပၵႃတီႈပိူၼ်ႈတႅမ်ႈ ဢၼ်ပီႈၼွင်ႉၶႃႈႁၼ် မဝ်ႉၶၢဝ်သၼ်ႇလီၼႆၶႃႈၼေႃႈ။ ပဵၼ်ၼႆၶႃႈၼေႃႈ။ ၶဝ်ဝႃႈ တေႃးပတၵ်ႉၼႆၶႃႈၼေႃႈ။ ဢၼ်သမ်းၼမ်ႉမိုၵ်းၼၼ်ႉၶႃႈၼေႃႈ။ ပၵႃၵေႃႈ ဢမ်ႇၸႂ်ႈၶႃႈၼေႃႈ။ ပၵႃၵေႃႈ တင်း ပေႃးပဵၼ်ဢၼ်တႃႇတႅမ်ႈတႄႉ ထႆးၵေႃႈႁွင်ႉဝႃႈ ပၵႃၼႆၶႃႈၼေႃႈ။ ပေႃးပဵၼ်တေႃးပတၵ်ႉၵေႃႈ တေပဵၼ် မိူၼ်ၸိူင်ႉၼင်ႇ ပိူၼ်ႈသမ်းမိုၵ်းၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ထေႃထၢၼ်ၵေႃႈ တေပဵၼ်တီႈပိူၼ်ႈၼင်ႈၼၼ်ႉၶႃႈၼေႃႈ။ တၢင်းမိူင်းႁွင်ႉဝႃႈ ၶႃႇပၢၼ်း တီႈပေႃးၶႃႈၵႂႃႇတီႈပႃႇတီႇၵျွင်း တီႈသင်ႇၶႃႇၸဝ်ႈၶဝ်ၼင်ႈ ႁွင်ႉဝႃႈ ၶႃႇပၢၼ်းၼႆၶႃႈၼေႃႈ။ ၶႃႇပၢၼ်းၵေႃႈ ပဵၼ်တီႈသင်ႇၶႃႇၸဝ်ႈၶဝ်ၼင်ႈ ပဵၼ်တီႈႁၢၼ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ထေႃထၢၼ် ယဝ်ႉၵေႃႈ ထေႃးမုၼ်းထေႃးၵေႃႈ ပဵၼ်ၼၢင်းႁၢင်ႈလီၼၼ်ႉၶႃႈၼေႃႈ။ တီႈတႅင်ႇတူဝ် တီႈႁဵတ်းႁၢင်ႈႁဵတ်းၽၢင် မိူၼ်ၸိူင်ႉၼင်ႇ ၼၢင်းသမီးၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈၶႃႈၵႂႃႇတူၺ်းၸၢတ်ႈသႅင်ၼႆၵေႃႈ တေႁၼ်ၶႃႈၼေႃႈ။ ၼၢင်းမုၼ်းထေႃးၼႆႉ ၶဝ်ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ထေႃးပူႇထဝ်ႈၵေႃႈ ပဵၼ်ၵူၼ်းထဝ်ႈၼႆၶႃႈၼေႃႈ။ ၼေႃးၼဵၼ်းၵေႃႈ ပဵၼ်ၸဝ်ႈသၢင်ႇၼႆၶႃႈၼေႃႈ။ တေႃးတဵၵ်းၵေႃႈ ပဵၼ်လုၵ်ႈဢွၼ်ႇၼႆၶႃႈၼေႃႈ။ တေႃးတဝ်ႇၵေႃႈ ပဵၼ်တဝ်ႇၼႆၶႃႈၼေႃႈ။ ထေႃထုင်ႇၵေႃႈ ပဵၼ်ထူင်ၼႆၶႃႈၼေႃႈ။ ထေႃးထူင်းၵေႃႈ ပဵၼ်ၸွမ်ပိဝ် ယဝ်ႉၼမ်ၶႃႈၼေႃႈ။ ထ ထႁၢၼ် ၼႆၶႃႈၼေႃႈ။ ထ ထႁၢၼ်ၵေႃႈ ပဵၼ်တႁၢၼ် သိုၵ်းႁၢၼ် ၼႆၶႃႈၼေႃႈ။ ထထူင်ၵေႃႈ တေပဵၼ် ၸွမ်ပိဝ် ၼႆၶႃႈၼေႃႈ။ ၼၼူၵေႃႈ ပဵၼ်ၼူ၊ ပေပႆမႆႉၵေႃႈ ပဵၼ်ပႃ ယွမ်းၼွမ်းၶႃႈၼေႃႈ။ ပေပႆမႆႉတႄႉ ပဵၼ်ဝႂ်မႆႉ ၼႆၶႃႈၼေႃႈ။ ပပလႃၵေႃႈ ပဵၼ်ပႃ ၼႆၶႃႈၼေႃႈ။ ၽၽိုင်ႉၵေႃႈ ပဵၼ်ၽိုင်ႉ ၼႆၶႃႈ။ ၽၽႃၵေႃႈ ပဵၼ်ၽၢၼ်ႁူမ်ႇ ၼႆၶႃႈၼေႃႈ။ ၽၽၢၼ်ၵေႃႈ ပဵၼ် ပၢၼ်ႉတီႈသႂ်ႇမွၵ်ႇ ယဝ်ႉၵေႃႈ ၵႃႈတႃႇတေၵႂႃႇလူႇၵႂႃႇတၢၼ်း ၼႆၶႃႈၼေႃႈ။ ယဝ်ႉၵေႃႈ ၾေႃးၾၼ်းၼႆႉၵေႃႈ ပဵၼ်ၶဵဝ်ႈႁဝ်းၶႃႈၼေႃႈ။ ၽေႃးၸမ်ၽဝ်းၵေႃႈ တေပဵၼ်ႁိူဝ်း တီႈဢၼ်မီး ဢၼ်ဝႆၽတ်းမၼ်းၼၼ်ႉၶႃႈၼႃႇ။ ပေႃးၵႂႃႇၸွမ်းပၢင်ႇလၢႆႇတႄႉ တေၵေႃႈတေႁၼ် ၼႆၶႃႈၼေႃႈ။ မေႃမႃႉၵေႃႈ ပဵၼ်မႃႉ ၼႆၶႃႈၼေႃႈ။ ယေႃးယၵ်ႉၵေႃႈ ပဵၼ်ၽီလူးၽီယၵ်ႉ ၼႆၶႃႈၼေႃႈ။ ရေႃးရိူဝ်းၵေႃႈ ပဵၼ်ႁိူဝ်း ၼႆၶႃႈၼေႃႈ။ လေႃးလိင်းၵေႃႈ ပဵၼ်ၸႅၵ်ႉၸႅၵ်ႉလိင်း ၼႆၶႃႈၼေႃႈ။ ၸႅၵ်ႉၸႅၵ်ႉ ပဵၼ်လိင်း ၼႆၶႃႈၼေႃႈ။ ဝေႃးဝႅၼ်ၵေႃႈ တေပဵၼ်ဝၢင်းၶူၺ်း ၼႆၶႃႈၼေႃႈ။ တေပဵၼ်ႁၢင်ႈၸွပ်ႈတီႈသုၵ်ႈငဝ်း ၼႆၶႃႈၼေႃႈ။ သေႃသႃလႃးၵေႃႈ တေပဵၼ်သလွပ်ႈသလႃး တီႈပိူၼ်ႈလိုဝ်ႈၽၵ်းၸွမ်းတၢင်းၶႃႈၼႃႇၼေႃႈ။ ပေႃးပီႈၼွင်ႉၶႃႈ ၵႂႃႇၸွမ်းတၢင်းၼႂ်းမိူင်းထႆးၼႆႉၵေႃႈ တေႁၼ် ၼႆၶႃႈၼေႃႈ။ မိူင်းႁဝ်းၶႃႈၵေႃႈ တေပဵၼ်သုမ်ႉဢၼ်တီႈပိူၼ်ႈႁဵတ်းဝႆႉၸွမ်းတၢင်းၶႃႈၼေႃႈ။ ၶဝ်ႁွင်ႉဝႃႈ သေႃသႃလႃး ၼႆၶႃႈၼေႃႈ။ သႃလႃး ၼႆၶႃႈ။ သေႃ လေႃး သေႃဝႃႈ လိုဝ်းသီ ဢၼ်ၼၼ်ႉၶဝ်ႁွင်ႉဝႃႈ သေႃလိုဝ်းသီၵေႃႈ ပဵၼ်ၸဝ်ႈပူႇယႃႇသေႇ ၼႆၶႃႈၼေႃႈ။ ၸဝ်ႈပူႇယႃႇသေႇ တီႈယိပ်းၵွၼ်းတဝ်ႉ တီႈႁဝ်းၶႃႈ ၵႆႉႁၼ်ၼႂ်းဢလွင်း ၼႆၶႃႈၼေႃႈ။ သေႃသိူဝ်ၵေႃႈ ပဵၼ်သိူဝ် ၼႆၶႃႈၼေႃႈ။ သေႃသိူဝ်ၶႃႈၼေႃႈ။ ႁေႃႁိပ်ႇၵေႃႈ ပဵၼ်တိူၵ်ႈ ၼႆၶႃႈၼေႃႈ။ တိူၵ်ႈတီႈႁဝ်းၶႃႈ သႂ်ႇသိူဝ်ႈၽႃႈသိူဝ်ႈၶူဝ်း ၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ လေႃးၸူလႃး ၼႆႉၵေႃႈ ပဵၼ်ၵႃဝၢဝ်ႇ တီႈႁဝ်းၶႃႈၵႆႉပွႆႇ ပေႃးဝႃႈၶႃႈပဵၼ်လုၵ်ႈဢွၼ်ႇ ၼႆၶႃႈၼေႃႈ။ ဢေႃဢၢင်ႇ ၼႆႉၵေႃႈ တေပဵၼ်ဝၢၼ်ႇၸရုင်ႇ ယႂ်ႇယႂ်ႇၶႃႈၼေႃႈ ဝၢၼ်ႇၸရုင်ႇ ၼႆၶႃႈ။ ႁေႃၼူၵ်ႉႁုၵ်ႉၵေႃႈ တႃတူဝ် ၼႆႉ ပဵၼ်ၼူၵ်ႉႁုၵ်ႉ တႃယႂ်ႇယႂ်ႇ ၼႆၶႃႈၼႃႇ ပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁေႃၼူၵ်ႉႁုၵ်ႉ ၼႆႉ ၶဝ်ႁွင်ႉဝႃႈၸိူင်ႉၼၼ်ၶႃႈၼေႃႈ။ ၼႆႉၵေႃႈ တေပဵၼ်တီႈပွင်ႇမၼ်း ၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေဢၢၼ်ႇဝႃႈထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ၵေႃၵႆႇ ၶေႃၶႆႇ ၶေႃၶူတ်ႇ ၶေႃၶႂၢႆး ၶေႃၶူၼ်း ၶေႃရၶၢင် ငေႃငူး ၸေႃၸၢၼ်း သေႃသိင်ႇ ၶျေႃၶျၢင်ႉ သေႃသူဝ်ႉ သေႃၵသိူဝ် ယေႃယိင်း တေႃၸတႃး တေႃပတၢၵ်ႇ ထေႃထၢၼ် ထေႃၼႃႈမူၼ်းထူဝ်း ထေႃပူႇထဝ်ႈ ၼေႃၼဵၼ်း တေႃတဵၵ်း တေႃတဵၵ်း တေႃတဝ်ႇ ထေႃထုင် ထေႃထႁၢၼ် ထေႃထူင် ၼေႃၼူ ပေႃပႆမႆႉ ပလေႃးပလႃး ၽေႃၽိုင်ႉ ၽေႃၽႃ ၽေႃၽႃ ၼႆၶႃႈၼေႃႈ။ ၽေႃၽၢၼ် ၾေႃၾၼ်း ၽေႃသမ်ၽဝ်း မေႃမႃႉ ယေႃယၵ်ႉ ရေႃးရိူဝ်း လေႃးလိင်း ဝေႃးဝႅၼ် သေႃသႃလႃး သေႃလိုဝ်းသီ သေႃသိူဝ် ႁေႃႁိပ်ႇ လေႃးၸူလႃး ဢေႃဢၢင်ႇ ႁေႃၼူၵ်ႉႁုၵ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တူဝ်မႄႈလိၵ်ႈထႆး 44 တူဝ် ဢမ်ႇၼၼ်ၵေႃႈ ႁွင်ႉဝႃႈ ၽယၼ်ႇၸၼထႆး 44 တူဝ် ၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉၶႃႈ ၵႆႉၽိုၵ်းဝႃႈ ၽိုၵ်းဢၢၼ်ႇ ၽိုၵ်းတႅမ်ႈတိၵ်းတိၵ်းၼႆၵေႃႈ မၼ်းတေလႆႈၵႂႃႇၵူၺ်းမၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တူဝ်မႄႈလိၵ်ႈထႆး 44 တူဝ် ႁဝ်းၶႃႈမႃးႁဵၼ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉ ၼႆၶႃႈ။ ပေႃးပၢတ်ႈၼႃႈမႃး ႁဝ်းၶႃႈၸင်ႇၵွႆႈၵႂႃႇထႅင်ႈ လွၵ်းလၢႆးတႅမ်ႈမၼ်း ၼႆၶႃႈၼေႃႈ။ ဝႃႈတေလႆႈတႅမ်ႈၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈ လႆႈလဵပ်ႈႁဵၼ်းတူၺ်းၵႂႃႇ မိူဝ်ႈၵႆႈၼၼ်ႉၵေႃႈ တေပဵၼ် တူဝ်မႄႈလိၵ်ႈထႆး 44 တူဝ် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ၽယၼ်ႇၸၼထႆး 44 တူဝ် ၼႆၶႃႈၼေႃႈ။ တၢင်းထႆးတေလၢတ်ႈဝႆႉၸိူင်ႉၼၼ်ၶႃႈၼေႃႈ၊ ၽၢႆႇထႆးတေဝႃႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶႃႈ လႆႈတူၺ်း လႆႈလဵပ်ႈႁဵၼ်းၵႂႃႇယဝ်ႉ ပေႃးဝႃႈ ဢမ်ႇပွင်ႇၸႂ်တီႈလႂ်ၼႆၵေႃႈ ပေႃးဝႃႈ ၶႂ်ႈထၢမ်မႃးၵေႃႈ ထၢမ်မႃးလႆႈယူႇ ၼႆၶႃႈၼေႃႈ။ တႅမ်ႈလိၵ်ႈမႃး ၼႆၶႃႈၼေႃႈ၊ ၽၢႆႇတႆးမၼ်းၵေႃႈ လႆႈယူႇ ၼႆၶႃႈၼေႃႈ။ ၼႂ်းမိုဝ်းထိုဝ်ၶႃႈၵေႃႈ ႁပ်ႉၽွၼ်ႉတႆးလႆႈယူႇ ၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉၶႃႈ ဢမ်ႇပွင်ႇၸႂ်တီႈလႂ်ၵေႃႈ တႅမ်ႈလိၵ်ႈမႃး ယဝ်ႉၵေႃႈ တီႈတႂ်ႈၵွင်ႈၶေႃႈၵႂၢမ်း တီႈတႂ်ႈၶလိပ်ႉဝီႇတီႇဢူဝ်ႇၶႃႈ ၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉၶႃႈ တူၺ်းလီလီ တေႁၼ် ၼႆၶႃႈၼေႃႈ ဝႃႈမီးတီႈတႅမ်ႈၶေႃႈၵႂၢမ်း ၼႆၶႃႈၼေႃႈ၊ တီႈပၼ်တၢင်းႁၼ်ထိုင် ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶွမ်းမႅၼ်ႉတႅမ်ႈမႃးတီႈၼၼ်ႈၵေႃႈ လႆႈယူႇ ၼႆၶႃႈၼေႃႈ။ ထၢမ်မႃး ၶႂ်ႈထၢမ်မႃးလွင်ႈသင်ၵေႃႈ လႆႈယူႇ ၼႆၶႃႈၼေႃႈ။ ၶႃႈၵေႃႈ တေမႃးတွပ်ႇပၼ် ပီႈၼွင်ႉႁဝ်းၶႃႈ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ် တူဝ်မႄႈလိၵ်ႈထႆးမၼ်း ၼႆၶႃႈၼေႃႈ။ ပေႃးဝႃႈ ၶလိပ်ႉတၢင်းၼႃႈမႃး ႁဝ်းၶႃႈတေၵႂႃႇထႅင်ႈ လွၵ်းလၢႆးတႅမ်ႈမၼ်း ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈလဵပ်ႈႁဵၼ်းၵႂႃႇ လွၵ်းလၢႆးဢၢၼ်ႇ လွၵ်းလၢႆးဝႃႈမၼ်း ၼႆၶႃႈၼေႃႈ။ ယဝ်ႉၵေႃႈ သပ်းလႅင်းၼႄၵၼ်တီႈပွင်ႇ ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၶျွင်ႈယူႇထုပ်ႉၶႃႈႁဝ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ပႆႇလႆႈတိတ်းတၢမ်းၼႆၵေႃႈ ၽၢၵ်ႇၵူတ်းတိတ်းတၢမ်း ၶျွင်ႈယူႇထုပ်ႉၶႃႈႁဝ်း ဢိတ်းၼိုင်ႈ ၼႆၶႃႈၼေႃႈ။ ၵူတ်းတိတ်းတၢမ်းပၼ်ႁႅင်းၶႃႈႁဝ်းသေလႄႈ တဵၵ်းပႃးႁိင်ႇ ၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉၶႃႈ တဵၵ်းပႃးႁိင်ႇၼႆၵေႃႈ ပေႃးဝႃႈ ၶႃႈႁဵတ်းၶလိပ်ႉဝီႇတီႇဢူဝ်ႇလူင်းမႃးၼႆၵေႃႈ ပေႃးဝႃႈ ၶႃႈဢဝ်မႃးတၢင်ႇတီႈၼႂ်းယူႇထုပ်ႉၼႆၵေႃႈ ပီႈၼွင်ႉၶႃႈ တေႁၼ် ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းၵႂႃႇၸွမ်းၵၼ် လဵပ်ႈႁဵၼ်းၽႃႇသႃႇထႆး ၼႆၶႃႈၼေႃႈ။ ႁဵၼ်းၵႂႃႇ ၵမ်းဢိတ်းၵမ်းဢွတ်း ၵမ်းဢိတ်းၵမ်းဢိတ်းၼႆ ပေႃးဝႃႈ ႁၼ်ဢွင်ႇပေႃးမေႃ ပေႃးတႅမ်ႈလႆႈ ဢၢၼ်ႇဢွၵ်ႇတႅမ်ႈလႆႈ ၼႆၶႃႈၼေႃႈ။ ဢၢၼ်ႇဢွၵ်ႇၶဵၼ်လႆႈ ၼႆၶႃႈၼေႃႈ။ ႁႂ်ႈမၼ်းပေႃးဢၢၼ်ႇလႆႈတႅမ်ႈလႆႈၵႂႃႇၼႆၶႃႈၼေႃႈ။ ၸွမ်းၵၼ်တီႈၶျွင်ႈယူႇထုပ်ႉၶႃႈႁဝ်းၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉၶႃႈၼေႃႈ တီႈၵိုတ်းလၢႆးၵၢၼ်လဵပ်ႈႁဵၼ်းၽႃႇသႃႇထႆး လိၵ်ႈထႆးႁဝ်းၶႃႈ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈ ၶလိပ်ႉတၢင်းၼႃႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉၶႃႈ။ မႂ်ႇသုင်ၶႃႈ။